မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၵဵဝ်ႇၵပ်းပႃးလွင်ႈႁဵပ်းၼႆၶႃႈ။ မိူဝ်ႈလဵဝ်ၵေႃႈ ႁွတ်ႈထိုင်မႃး ၶၢဝ်းၾူၼ်ယဝ်ႉၼႆသေလႄႈ လၢႆလၢႆတီႈ ႁဵပ်းၵေႃႈဢွၵ်ႇယဝ်ႉ ၵူၼ်းဝၢၼ်ႈၵေႃႈ ဢွၼ်ၵၼ်ၵႂႃႇႁႃႁဵပ်းမႃးၵိၼ်ၵၼ်ယူႇယဝ်ႉ ႁဵတ်းၸိူင်ႉၼႆၶႃႈၼႃ။ ၵူၺ်းၵႃႈဝႃႈ ပေႃးဝႃႈႁွတ်ႈထိုင်မႃး ၶၢဝ်းႁိုဝ်ၶၢဝ်းၾူၼ် ၵူႈပီပီၼႆ တေမီးၵူၼ်းတီႈဢၼ်ၵိၼ်ယႃႈႁဵပ်းမိူဝ်ႇသေ ၵေႃႈပဵၼ်ၵွင်ႉပဵၼ်ၽိတ်းၵႂႃႇ ထိုင်တီႈပေႃးလႆႈၶဝ်ႈယူတ်းယႃတူဝ်တီႈႁူင်းယႃၼေႃႈ။ မၢင်ၸိူဝ်းၵေႃႈ ထိုင်သၢႆၸႂ်ၸိူင်ႉၼႆလူးၵွၼ်ႇၼႆၶႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈထီႉ 6 ပီ 2025 မိူဝ်ႈဝႃးၼႆႉၶႃႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း တီႈႁူင်းယႃၶုၼ်ယူမ်း ၸႄႈတွၼ်ႈမႄႈႁွင်ႈသွၼ် လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းဝႃႈ ႁႂ်ႈလႆႈၾၢင်ႉသတိ လွင်ႈၵႂႃႇႁႃႁဵပ်း ၵႂႃႇၵဵပ်းႁဵပ်း တီႈၼႂ်းပႃႇၼႂ်းထိူၼ်ႇမႃးၵိၼ်ၼႆၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ မီးၵူၼ်းဝၢၼ်ႈဢၼ်ၵိၼ်ယႃႈႁဵပ်းမိူဝ်ႇ ႁဵပ်းမီးၵွင်ႉသေ တွင်ႉၶူၼ်ႉၶႆႈႁၢၵ်ႇ တွင်ႉၸဵပ်း တိူဝ်ႉပႃးတၢႆဝႃႈသင်ဝႃႈ ၸိူဝ်းၼႆႉႁေ ၶဝ်ႈယူတ်းယႃတူဝ်တီႈႁူင်းယႃၼႆႉ မီးသွင်ၵေႃႉယဝ်ႉ ႁဵတ်းၸိူင်ႉၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ယွၼ်းႁႂ်ႈပွင်ႇလႅင်းၸႅင်ႈထိုင်ပၼ် ၵူၼ်းဝၢၼ်ႈၵူႈတီႈၵူႈတၢင်းဝႃႈ ႁႂ်ႈလႆႈသတိၵၼ်ၼမ်ၼမ်သေၵမ်းၶႃႈ။ ပဵၼ်သမ်ႉဝႃႈ ႁဝ်းၶႃႈယၢမ်ႈႁႃႁဵပ်း ယၢမ်ႈႁူႉၸၵ်းႁဵပ်းယူႇ ဝႃႈၼႆသေတႃႉ ဢိင်ၼိူဝ်ငဝ်းလၢႆးလႄႈ ၵႃႈပၢၼ်သေ ဢၼ်ၸၢင်ႈႁဵတ်းႁႂ်ႈႁဵပ်းမီးၵွင်ႉၼႆႉၵေႃႈ မၼ်းၵေႃႈမီးယူႇလၢႆတွၼ်ႈလၢႆမဵဝ်း ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၶႃႈၼေႃႈဝႃႈ ႁဝ်းၶႃႈသမ်ႉတေလႆႈသတိၸိူင်ႉႁိုဝ်ၼေႃႈ ႁဝ်းၶႃႈတေလႆႈၾၢင်ႉၸိူင်ႉႁိုဝ် မိူဝ်ႈႁဝ်းၶႃႈၵႂႃႇႁႃႁဵပ်းၼႆႉၼႆၶႃႈၼေႃႈ။ ၼႆႉၵေႃႈယူႇတီႈ ၸဝ်ႈၼႃႈတီႈၶဝ်ၼႆႉ ပိူၼ်ႈၵေႃႈလႆႈႁဵတ်းၼႄဝႆႉ တႅတ်ႈတႅတ်ႈလႅင်းလႅင်းၶႃႈၼႃ။ ထီႉၼိုင်ႈၼႆႉၼႆၶႃႈဢေႃႈ ႁဝ်းၶႃႈယႃႇပေၵႂႃႇၵဵပ်းႁဵပ်း ဢမ်ႇၼၼ်ၵေႃႈ ဢဝ်ႁဵပ်းတီႈႁဝ်းၶႃႈ ဢမ်ႇပေႃးႁူႉၸၵ်းၼၼ်ႉ မႃးၵိၼ်လႃးလႃးၼႆၶႃႈ။ မၢင်ပွၵ်ႈမၢင်လႂ်ၼႆ ႁဵပ်းၼႆႉ ႁဵပ်းဢၼ်မိူဝ်ႇလႄႈ ဢၼ်ဢမ်ႇမိူဝ်ႇၼႆႉ မၼ်းမီးၽၢင်ႁၢင်ႈၼႆႉ မိူၼ်ၵၼ်ႁႅင်းၼႃႇ ၸိူင်ႉၼႆၶႃႈ။ ပေႃးဝႃႈႁဝ်းဝူၼ်ႉဝႃႈ မၼ်းမၼ်ႈၸႂ်ဢေႃႈ ပေႃးမၼ်ႈၸႂ်ဢေႃႈၼႆၵေႃႈ ဢမ်ႇဢဝ်မႃးၵိၼ်ၼႆ လီလိူဝ်သေပိူၼ်ႈယဝ်ႉၼႆၶႃႈ။ ၵမ်းၼႆႉမႃးထႅင်ႈၶႃႈ ၶေႃႈထီႉသွင်ၼႆၶႃႈၼႃ။ ပဵၼ်သမ်ႉဝႃႈ ႁဵပ်းဢၼ်တီႈႁဝ်းၶႃႈၵႂႃႇၵဵပ်းမႃးၼၼ်ႉ ႁဝ်းၶႃႈတေႁူႉၸၵ်းယူႇ ဝႃႈၼႆသေတႃႉ သင်ဝႃႈႁဵပ်းတီႈဢၼ်ႁဝ်းၵႂႃႇၵဵပ်းၼၼ်ႉ မၼ်းပဵၼ်ပိုၼ်ႉတီႈဢၼ်ပိူၼ်ႈၸႂ်ႉတိုဝ်းသၢၼ်ၶေႇမီႇၼေႃႈ မိူၼ်ၼင်ႇပိူၼ်ႈၽုၵ်ႇ မွၵ်ႇမၢၵ်ႇၶႃႈၶူဝ် မၢၵ်ႇမႆႉမၢၵ်ႇတွၵ်ႇ ဝႃႈသင်ဝႃႈၸိူဝ်းၼႆႉ ႁဝ်းၵေႃႈဢမ်ႇႁူႉၶႃႈၼေႃႈဝႃႈ ၸွင်ႇပိူၼ်ႈမီးလွင်ႈသိတ်ႇယႃႈ ႁႄႉၵင်ႈမူင်ႈမႅင်း ဝႃႈသင်ဝႃႈၸိူဝ်းၼႆႉ။ ပေႃးဝႃႈႁဝ်းၶႃႈၵႂႃႇၵဵပ်းၺႃးပိုၼ်ႉတီႈတီႈၼၼ်ႉ ပေႃးဝႃႈၼႆၸိုင် ႁဝ်းၶႃႈၼႆႉၵေႃႈ တေၸၢင်ႈလႆႈႁဵပ်းဢၼ်မီးၵွင်ႉမႃး ၵွပ်ႈပိူဝ်ႈဝႃႈ ႁဵပ်းၼႆႉမၼ်းတေလုတ်ႇဢဝ်သၢၼ်ၵွင်ႉၼၼ်ႉ ၶဝ်ႈမႃးဝႆႉတီႈ မွၵ်ႇႁဵပ်း ၵူဝ်ႇႁဵပ်းၼၼ်ႉ ႁဵတ်းၼႆဢေႃႈ။ ၵမ်းၼႆႉ လႆႈလူလႆႈတူၺ်းပႃးတွၼ်ႈၼႆႉၶႃႈၼႃ ၸွင်ႇမၼ်းယူႇၸမ်သူၼ်ပိူၼ်ႈ မိူၼ်ၸိူင်ႉဝႃႈ သူၼ်မၢၵ်ႇဢူဝ်း သူၼ်မၢၵ်ႇၸွၵ်း ဝႃႈသင်ဝႃႈၸိူဝ်းၼႆႉၶႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၶႃႈ ႁဝ်းယႃႇပေၵဵပ်းႁဵပ်းၼႆႉဝႆႉတီႈလဵဝ်ၵၼ်ၼႆၶႃႈၼေႃႈ။ ႁဵတ်းသင်ၼႆ ႁဵပ်းမဵဝ်းၼိုင်ႈလႄႈမဵဝ်းၼိုင်ႈ မိူၼ်ၸိူင်ႉၼင်ႇဝႃႈ ႁဵပ်းမၢင်ဢၼ်ၼႆႉမၼ်းမီးၵွင်ႉ ႁဵပ်းမၢင်ဢၼ်မီးၵွင်ႉ ပေႃးဝႃႈမၼ်းမႃးလေႃးလႄးၵၼ်ဝႆႉၼႆ ပေႃးဝႃႈမၼ်းမီးၵွင်ႉၵေႃႈ မၼ်းတေၸၢင်ႈၶူၼ်းၶဝ်ႈလေႃးလႄးၵၼ်သဵင်ႈမူတ်း ႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ ၼႆႉသမ်ႉ ႁဝ်းၶႃႈဢမ်ႇထုၵ်ႇလီလႆႈၵဵပ်း ဢမ်ႇၼၼ်ၵေႃႈ ၵိၼ်ႁဵပ်းတီႈဢၼ်မၼ်းတိုၵ်ႉပဵၼ်ၵူဝ်ႇဝႆႉယူႇ။ မၢင်ၵေႃႉၵေႃႈဝႃႈ ဢလူဝ်း ႁဵပ်းတီႈပဵၼ်ၵူဝ်ႇၼႆႉ ယိင်ႈၶႅၼ်းဝၢၼ် ယိင်ႈၶႅၼ်းလီၵိၼ် ႁဵတ်းၸိူင်ႉၼႆၼႃ။ ႁဵပ်းတီႈမၼ်းတိုၵ်ႉပဵၼ်ၵူဝ်ႇဝႆႉယူႇၼၼ်ႉၶႃႈ မၢင်ပွၵ်ႈမၢင်လႂ်ၵေႃႈ ႁဵပ်းတႄႉဝႃႈ ႁဵပ်းမိူဝ်ႇဝႃႈ ႁဵပ်းမီးၵွင်ႉလႄႈ ႁဵပ်းဢမ်ႇမီးၵွင်ႉၶႃႈၵေႃႈၼေႃႈ မၼ်းၵေႃႈၸႅၵ်ႇၽႄဢမ်ႇလႆႈ ဢမ်ႇသင်ႇထုၵ်ႇၵူဝ်ႁဝ်းၶႃႈၼၼ်ႉ ၵႂႃႇၵိၼ်ၺႃးႁဵပ်းတီႈဢၼ်မီးၵွင်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၶႃႈ ယႃႇပေၵိၼ်ႁဵပ်းလိပ်းလႃးလႃး ႁဵတ်းၸိူင်ႉၼႆၶႃႈၼႃ။ မၢင်ၵေႃႉၵေႃႈဝႃႈ ႁဵပ်းမဵဝ်းၼႆႉၼႆႉ မၼ်းၵိၼ်လႆႈ မၼ်းၵိၼ်လႆႈဝႃႈၼႆသေတႃႉ မၼ်းတေႁဵတ်းႁႂ်ႈယွႆႈယၢပ်ႇၼႃႇ တေတိူဝ်ႉၶိူဝ်းၶူင်းၶဝ်ႈႁဝ်း ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၶႃႈ ယႃႇပေၵိၼ်ႁဵပ်းလေႃးတင်းဢႅလ်ႇၵေႃႇႁေႃးၶႃႈၼႃ။ ဢမ်ႇဝႃႈတေပဵၼ်ဢီႈသင်ၵေႃႈယဝ်ႉၼႆၶႃႈၼေႃႈ တီႈမၼ်းမီးဢႅလ်ႇၵေႃႇႁေႃးၼၼ်ႉၶႃႈ။ ဢမ်ႇၼၼ်ၵေႃႈ ၵိၼ်ဢွၼ်တၢင်း ဢမ်ႇၼၼ် ၵိၼ်ႁဵပ်းၵွၼ်ႇ ဢမ်ႇၼၼ်ၵေႃႈ ဝၢႆးလင်ၵိၼ်ဢႅလ်ႇၵေႃႇႁေႃး ဝႃႈသင်ဝႃႈၸိူဝ်းၼႆႉ ၽၢႆႇၼႂ်း 3 ဝၼ်းၼႆႉ ယႃႇပေၵိၼ် ႁဵတ်းၸိူင်ႉၼႆၶႃႈၼႃ။ ပွင်ႇဝႃႈ မိူဝ်ႈႁဝ်းၶႃႈတေၵိၼ်ႁဵပ်းၶႃႈၼေႃႈ ဢွၼ်ၼႃႈ 3 ဝၼ်း ယႃႇပေၵိၼ်လဝ်ႈ။ ဝၢႆးလင်သေ ႁဝ်းၶႃႈၵိၼ်ႁဵပ်းယဝ်ႉ 3 ဝၼ်းၵေႃႈ ယႃႇပေၵိၼ်လဝ်ႈ ႁဵတ်းၸိူင်ႉၼႆၶႃႈၼႃ။ ဢေႃႈၶႃႈ ၼႆႉၵေႃႈ ႁႂ်ႈလႆႈသတိၶႃႈၼေႃႈ။ ၶေႃႈမုၼ်းဢၼ်ၼႆႉတႄႉ ပဵၼ်ဢၼ်မႂ်ႇတွၼ်ႈတႃႇၶႃႈၶႃႈၼႃ။ မိူဝ်ႈၵူႈပွၵ်ႈၶႃႈၵေႃႈ ဢမ်ႇယၢမ်ႈငိၼ်းၶႃႈၼေႃႈ။ ဢၵျွင်းဝႃႈ ဢႅလ်ႇၵေႃႇႁေႃးၼႆႉ ၵိၼ်ၵိုၵ်းတင်းႁဵပ်းဢမ်ႇလႆႈၼႆဢေႃႈ ပီႈၼွင်ႉႁဝ်းၶႃႈ။ မႃးထႅင်ႈၶေႃႈၼိုင်ႈၶႃႈ ယႃႇပေၵိၼ်ႁဵပ်းတီႈဢၼ်မီး ၾၢင်ႁၢင်ႈၼႃႈတႃ ဢယႃႇသႃႇ သဵဝ်ႇဢၢႆ ပႃးၸဵမ်သီမၼ်း တီႈဢၼ်ႁဝ်းၶႃႈ ဢမ်ႇမိုတ်ႈၼႃႈမိုတ်ႈတႃ ဢမ်ႇမၼ်ႈၸႂ်ၼၼ်ႉ ဝႃႈႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈ ယုမ်ႇယမ်ဝႃႈ တေမီးၽွၼ်းလီပၼ်တွၼ်ႈတႃႇပီႈၼွင်ႉၶႃႈ ဢမ်ႇၼမ်ၵေႃႈဢေႇၶႃႈၼေႃႈ။ ၶေႃႈမုၼ်းၼႆႉတႄႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၾၢႆႇပၢႆးယူႇလီၼႆၶႃႈၼေႃႈ กรมควบคุมโรค ၼႆၶႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ၼႆႉၵေႃႈ ယိၼ်းၸူမ်းယႂ်ႇၼမ်ၶႃႈ ပဵၼ်ၶေႃႈမုၼ်းတီႈဢၼ်လီသူၼ်ၸႂ်တႄႉတႄႉၼႆၶႃႈၼႃႇ။ ၵေႃႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼႃႇ။ မွၵ်ႇလၢတ်ႈတေႃႇတေႃႇၵၼ်ၶႃႈ။ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၵေႃႈ မိူၼ်ၵၼ်ၼေႃႈၶႃႈၼႃႇ ႁႂ်ႈလႆႈၾၢင်ႉသတိၼမ်ၼမ် တွၼ်ႈတႃႇပီႈၼွင်ႉၶႃႈ တီႈယူႇၵႆႁူင်းယႃၼႆႉ ယိင်ႈၶႅၼ်းလီလႆႈၾၢင်ႉယဝ်ႉၼႆၶႃႈဢေႃႈ။ ပေႃးဝႃႈယူႇၸမ်ႁူင်းယႃတႄႉ ပေႃးဝႃႈႁဝ်းၶႃႈၵိၼ်ႁဵပ်း ႁဵပ်းၼႆႉ မဵဝ်းၼိုင်ႈလႄႈမဵဝ်းၼိုင်ႈၵေႃႈ ဢမ်ႇမိူၼ်ၵၼ်ၶႃႈၼႃႇ။ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ဢမ်ႇမိူၼ်ၵၼ်။ မၢင်ၵေႃႉၼႆႉ ပေႃးဝႃႈၵိၼ်ၵႂႃႇ ဢမ်ႇလၢႆမိၼိတ်ႉၵေႃႈ ဢွၵ်ႇၾၢင်ႁၢင်ႈမၼ်းမႃးၵမ်းလဵဝ်။ ပေႃးဝႃႈဢွၵ်ႇၾၢင်ႁၢင်ႈမၼ်းမႃးႁဵဝ်ႇၵေႃႈ ႁိမ်ၼႅတ်ႈၵႂႃႇႁူင်းယႃ ထၢႆႇပႃးၶႅပ်းႁၢင်ႈႁဵပ်း တီႈဢၼ်ႁဝ်းၶႃႈၵိၼ်ၼၼ်ႉၵွၼ်ႇၼႆ မေႃယႃၶဝ်ပႃးၼႆ မေႃယႃၶဝ်ၵေႃႈ တေၸၢင်ႈၸွႆႈလႆႈၶိုတ်းတၼ်းၶႃႈၼႃႇ။ မၼ်းတေမီးၶၢဝ်းယၢမ်းမၼ်း ၵႃႈႁိုဝ်ၵႃႈႁိုဝ်ႁဵတ်းၼႆႉ။ ၵူၺ်းၼႃႇဝႃႈ ပေႃးဝႃႈႁဝ်းၶႃႈယူႇၵႆႁူင်းယႃတႄႉၵေႃႈ ပဵၼ်လွင်ႈတီႈလီမႆႈၸႂ်ဝႆႉယူႇႁဵတ်းၼႆၼႃႇ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈ ႁဵပ်းမၢင်မဵဝ်းၼႆႉ မၼ်းၵေႃႈမီးၾၢင်ႁၢင်ႈတီႈမိူၼ်ၵၼ်ၼႃႇ။ မိူၼ်ၸိူင်ႉၼင်ႇႁဵပ်းဢၼ်ၼႆႉၼႆႉၶႃႈၼႃႇ ၸႅၵ်ႇၽႄသမ်ႉ ပေႃးဢမ်ႇၶႂ်ႈလႆႈ ႁဵတ်းၸိူင်ႉၼႆၶႃႈဢေႃႈ။ ၾၢႆႇတၢင်းသၢႆႉၼႆႉ ဢၼ်ပဵၼ်သီလႅင်ၼႆႉ ပဵၼ်ႁဵပ်းမီးၵွင်ႉၶႃႈၼႃႇ၊ သီၶဵဝ်ၼႆႉ ပဵၼ်ႁဵပ်းတီႈဢမ်ႇမီးၵွင်ႉၼႆၶႃႈဢေႃႈ။ ၸိုဝ်ႈၶဝ်ၼႆႉၵေႃႈ ၶၢႆႉၶၢႆႉမိူၼ်ၵၼ်ၶႃႈၼႃႇ။ ႁဵပ်းမီးၵွင်ႉၼႆႉ ၶဝ်ဝႃႈ เห็ดระงาก ဝႃႈၵႂၢမ်းထႆး၊ ႁဵပ်းဢၼ်ဢမ်ႇမီးၵွင်ႉသမ်ႉ ပဵၼ် เห็ดระโงก ႁဵတ်းၼႆဝႃႈၼေႃႈ။ သီမၼ်းၵေႃႈ ဢၼ်တီႈမၢၵ်ႇႁူဝ်တီႈၵူႇမၼ်းၼႆႉၶႃႈၼႃႇ ၵေႃႈတေဢွၵ်ႇသီလမ်လမ် ႁဝ်းမႃးတူၺ်းတၢင်းသၢႆႉဢွၼ်တၢင်းၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်ပဵၼ်ၶွပ်ႇမၼ်းၼၼ်ႉၼႆႉၵေႃႈ တေဢမ်ႇမီး ဢၼ်ပဵၼ်သဵၼ်ႈပဵၼ်သဵၼ်ႈ ဢၼ်ၶၢႆႉၶၢႆႉဝီႁူဝ်ၼႆႉ ဢမ်ႇမီးဝႃႈၼႃႇ။ ဢေႃႈ ဢၼ်ၼႆႉၼႃႇ ၵမ်းၼႆႉ ဢၼ်တီႈပဵၼ်ၵၢၼ်ႈမၼ်းၼႆႉၵေႃႈ ပေႃးဝႃႈႁဝ်းၶႃႈၽႃႇၵၢၼ်ႈမၼ်းယဝ်ႉၼႆ မၼ်းတေတၼ်လူင်းဝႆႉၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ႁဵပ်းတီႈဢၼ်မီးၵွင်ႉဝႃႈၼႃႇ။ ၵမ်းၼႆႉသမ်ႉ ပေႃးဝႃႈပဵၼ် เห็ดระโงก ၼႆၼၼ်ႉသမ်ႉၼႆ ဢၼ်ၵူႇမၼ်းၼႆႉၵေႃႈ တေပဵၼ်သီၶရိမ်း ၸိူင်ႉၼင်ႇတီႈႁဝ်းၶႃႈႁၼ်ၼႆႉၶႃႈၼႃႇ။ ႁဵဝ်ႇၵေႃႈ ဢၼ်ပဵၼ် ပေႃးဝႃႈမၼ်းၵီႈမႃး ဢၼ်ပဵၼ်ၶွပ်ႇမၼ်းၸိူင်ႉၼႆၵေႃႈ မၼ်းတေမီးပဵၼ်သဵၼ်ႈပဵၼ်သဵၼ်ႈ မိူၼ်ၸိူင်ႉဝီႁူဝ် ႁဵတ်းၸိူင်ႉၼႆ သိၵ်ႈဝီႁူဝ် ႁဵတ်းၸိူင်ႉၼႆၼေႃႈ။ ပေႃးဝႃႈႁဝ်းၶႃႈၽႃႇၵူင်မၼ်းၼႆၵေႃႈ မၼ်းတေမီး ပေႃးဝႃႈႁဝ်းၶႃႈၽႃႇၵၢၼ်ႈမၼ်းၼႆၵေႃႈ မၼ်းတေၵူင်လူင်းဝႆႉ ႁဵတ်းၸိူင်ႉၼႆၼေႃႈ။ ဢၼ်ၼႆႉသမ်ႉ ဢမ်ႇမီးၵွင်ႉ ဢမ်ႇမီးၵွင်ႉ ႁဵတ်းၼႆဝႃႈၼႃႇ။ ႁဝ်းၶႃႈလူဝ်ႇလႆႈၾၢင်ႉတူၺ်းၼႆၶႃႈၼေႃႈ။ ပေႃးဝႃႈဢမ်ႇသႂ်ႇဢဵၼ်သႂ်ႇႁႅင်းႁေ တူၺ်းတႄႉတူၺ်းဝႃႈၼႆတႄႉ မၼ်းၵေႃႈၶၢႆႉၶၢႆႉမိူၼ်ၵၼ်ၼႃႇၼေႃႈ ပီႈၼွင်ႉၶႃႈ ၸွင်ႇဝႃႈၼၼ်ၶႃႈ။ မၢင်ၵေႃႉၵေႃႈတေဝႃႈ ဢူဝ်း ႁဝ်းၼႆႉပဵၼ်ၵူၼ်းလူင်ႉလႅၼ်ႇ ၵဵဝ်ႇလူၺ်ႈလွင်ႈၵၢၼ်ႁႃႁဵပ်း ပေႃးဝႃႈမႃးလၢတ်ႈၵဵဝ်ႇလူၺ်ႈလွင်ႈႁဵပ်းၼႆတႄႉ ႁဝ်းႁူႉၼႃႇ ဢိူဝ်ႈ ၼႆ ၵေႃႈမႅၼ်ႈယူႇၶႃႈၼေႃႈ ပီႈၼွင်ႉၶႃႈ။ မၢင်ၵေႃႉၵေႃႈ တေလူင်ႉလႅၼ်ႇ ၵဵဝ်ႇၵပ်းလူၺ်ႈလွင်ႈႁဵပ်း မိူၼ်ၸိူင်ႉၶႃႈတႄႉ ၶႃႈတေပေႃးမေႃတူၺ်းၵႃႈႁိုဝ်ႁဵတ်းၼႆၶႃႈၼႃႇ။ ဢၼ်တီႈပီႈၼွင်ႉၶႃႈ လူဝ်ႇလႆႈၾၢင်ႉတႄႉၵေႃႈ ၸိူင်ႉၼင်ႇဝႃႈၶႃႈၼႃႇ ႁဵပ်းတီႈႁဝ်းၶႃႈၵႂႃႇႁႃၼၼ်ႉ ၸွင်ႇမၼ်းယူႇၸမ်ပိုၼ်ႉတီႈ တီႈပိူၼ်ႈႁဵတ်းၵၢၼ်ၽုၵ်ႇသွမ်ႈ တီႈပိူၼ်ႈၸႂ်ႉယႃႈႁႄႉၵင်ႈမူင်ႈမႅင်းဝႃႈသင်ဝႃႈၸိူဝ်းၼႆႉ ယဝ်ႉၵေႃႈ ၸွင်ႇမၼ်းယူႇၸမ်ႁူင်းၵၢၼ်ႁူင်းငၢၼ်းႁဵတ်းၼႆ ႁႂ်ႈလႆႈသတိပႃး ဢၼ်ၼႆႉၼေႃႈ။ ၵူဝ်မၼ်းမီးသၢၼ်ၵွင်ႉဢႃႇ ပဵၼ်သမ်ႉဝႃႈမၼ်းပဵၼ်ႁဵပ်းတီႈဢမ်ႇမီးၵွင်ႉ ဝႃႈၼႆသေတႃႉ ႁဝ်းမၼ်ႈၸႂ် ႁဝ်းႁူႉၸၵ်းဝႃႈၼႆသေတႃႉ ပေႃးဝႃႈမၼ်းယူႇၸမ်ပိုၼ်ႉတီႈၸိူဝ်းၼၼ်ႉသမ်ႉ မၼ်းတေၸၢင်ႈလုတ်ႇသၢၼ်ၵွင်ႉ ၶေႇမီႇႁၢင်ႈၸိူဝ်းၼႆႉ ၶဝ်ႈဝႆႉယူႇၼႂ်းၵူႈႁဵပ်းလႆႈႁဵတ်းၼႆၶႃႈဢေႃႈ။ ဢေႃႈၶႃႈ မႆႈၸႂ်ပီႈၼွင်ႉႁဝ်းၶႃႈ ၵူႈၵေႃႉၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။